ပေႃးၼၼ်ၵေႃႈ ပီႈတေယွၼ်းႁွင်ႉၵႂၢမ်းဝၢၼ်ၵႂႃႇလူး ၸင်ႇလႆႈႁႃႉ။ ပေႃးၼၼ်ၵေႃႈ တမ်းႁွင်ႉတူၺ်းထႅင်ႈၵမ်းၶႃႈ။ ႁဝ်းဝႃႈ ၼွင်ႉဢိူၺ်း ႁဝ်းႁၵ်ႉသူၼႆႉ ဢမ်ႇတေႃႇတေႃႇ ၸဵမ်မိူဝ်ႈသူဢဝ်တႅင်ႇၵိင်ႇႁဵတ်းၵႂၢႆး တႅင်ႇလၢႆးႁဵတ်းဝူဝ်း ၵၼ်းထူဝ်း ၵၼ်းထူဝ်း ယူႇၼႂ်းၵျူဝ်ႇၵၢင်ဝၢၼ်ႈႁိူၼ်းသူ ဝႃႈၼႆဝႃႈၼွင်ႉဢိူၺ်း။ မႄႈၼူၵ်ႉ ၸင်ႇလႆႈၼႆႉ။ ပႆႇလႆႈၶႃႈ။ ဢေႃႈ ပေႃးၼၼ်ၵေႃႈ ပဵၼ်ႁွင်ႉဝႃႈ ၸၢႆးၵူင်းၼေႃႈ။ ဢူၺ်း ဢူဝ်ႈ သၢဝ်တီႈလႂ်ၼၼ်ႉ ႁၢင်ႈလီတႄႉလႃႈ။ ၼႂ်းဝၢၼ်ႈႁဝ်းၼႆႉ မၼ်းယၢမ်ႈႁၼ်ၼႆပွၵ်ႈၼၼ်ႉ။ ၵေႃႈလႄႈ ၵေႃႈဢုပ်ႇတူၺ်းၵွၼ်ႇမႃး။ ၼွင်ႉ ၼွင်ႉ။ ဢေႃႈ မိူၼ်ယၢမ်ႈႁၼ်ဝႆႉလႄႈလႄႈ လုၵ်ႉလႄႈလႄႈမႃးၼႄႇ။ ဢေႃႈ ၼွင်ႉၵေႃႈပဵၼ်ၵူၼ်းဝၢၼ်ႈၼႆႉၵူၺ်းၶႃႈ ၵူၺ်းၵႃႈ ၼွင်ႉတိုၵ်ႉၼႃႇႁႃလုၵ်ႉမိူင်းထႆးမႃးၵူၺ်းဢေႃႈ။ ဢေႃႈ ၼွင်ႉသႅင်လူႇ ဢၼ်တိုၵ်ႉလုၵ်ႉမိူင်းထႆးမႃး 2-3 ဝၼ်းၼႆႉႁႃႉ။ ဢေႃႈ ၸႂ်ႈၶႃႈ။ ဢလူဝ်း ဢမ်ႇလႆႈႁၼ်ႁိုင်ၵွၼ်ႇၼႆႉ ႁၢင်ႈလီမႃးတႄႉလႄႈဢေႈ။ ယႃႇဝႃႈၼၼ်လူး ပီႈၵေႃႈ။ ၵေႃႈမိူၼ်ၼႆတႄႉ ပေႃးၶႂ်ႈယွၼ်းၵဝ်ႈ။ ပီႈၵေႃႈ ယႃႇဝႃႈၼၼ်လူး ၼွင်ႉဢၢႆၵွၼ်ႇၼေႃႈ။ တေဢၢႆႁၢင်ႈလႄႈ ဢေႈ ပေႃးၼၼ်ဝႃႈ ပီႈဢမ်ႇယၢမ်ႈႁၼ်ၼွင်ႉႁႄႉ ပေႃးဝႃႈ ပေႃးၼၼ်ၼွင်ႉ ပီႈယွၼ်းမိူဝ်းသူင်ႇၼွင်ႉၸွင်ႇလႆႈႁႃႉ။ လႆႈဢေႃႈ။ လႆႈၼေႃႈ။ ပေႃးၼၼ် ပီႈတေယွၼ်းၵဝ်ႈၼွင်ႉလူင်း ၸွင်ႇၵဝ်ႈလႆႈၼႃႇ။ ၸၢမ်းၵဝ်ႈမႃးတူၺ်းၶႃႈလႄႈ တေဝႃႈႁိုဝ်ၽွင်ႈ။ ဢေႃႈ ပိူၼ်ႈဝႃႈ မႆႉပူၵ်းလူမ်ႉတဵမ်တၢင်းၼႆဝႃႇ၊ မႆႉသၢင်ႈႁၢမ်ႈလူမ်ႉတဵမ်ၼေႃႇၼႆဝႃႇ။ ပေႃးၶႂ်ႈယွၼ်းမိတ်ႈၵိုဝ်းလႄႈ ၶႂ်ႈယွၼ်းလၢတ်ႈတေႃႇလုၵ်ႈၸွင်ႇလႆႈႁႃႉ၊ လႆႈလုၵ်ႈၸွင်ႇလႆႈၼႆႉ။ ပႆႇလႆႈၶႃႈ။ ပႆႇလႆႈႁႃႉ။ ပေႃးၼၼ်ၵေႃႈ ပီႈတေယွၼ်းႁွင်ႉၵႂၢမ်းဝၢၼ်ၵႂႃႇလူး ၸွင်ႇလႆႈႁႃႉ။ ပေႃးၼၼ်ၵေႃႈ တၢင်းႁွင်ႉတူၺ်းထႅင်ႈၵမ်းၶႃႈ။ ႁဝ်းဝႃႈ ၼွင်ႉဢိူၺ်း ႁဝ်းႁၵ်ႉသူၼႆႉ ဢမ်ႇတေႃႇတေႃႇ ၸဵမ်မိူဝ်ႈသူဢဝ်တႅင်ႇၵိင်ႇႁဵတ်းၵႂၢႆး တႅင်ႇလၢႆးႁဵတ်းဝူဝ်း ၵၼ်းထူဝ်း ၵၼ်းထူဝ်း ယူႇၼႂ်းၵျူဝ်ႇၵၢင်ဝၢၼ်ႈႁိူၼ်းသူ ဝႃႈၼႆဝႃႇၼွင်ႉဢိူၺ်း။ လႆႈလူး ၸွင်ႇလႆႈၼႆႉ။ ပႆႇလႆႈၶႃႈ။ ဢေႃႈ ပေႃးၼၼ်ၵေႃႈ ပဵၼ်ႁွင်ႉဝႃႈ သႅင်ၵူင်းၼေႃႈ။ ၼွင်ႉဢိူၺ်း ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၵဝ်ႉၵေႃႈယႃႇ ပဵၼ်ၽႃႉၽႃႇၵေႃႈဢမ်ႇသုတ်း ပဵၼ်တုတ်ႈၵေႃႈၸႂ်ၶၢမ်ႇ ဢဝ်ပႅတ်ႈမူတ်းမူတ်းၼႆလူး ၸွင်ႇလႆႈႁၼ်ၼႃႇ။ ဢေႃႈ ၼွင်ႉပေႃးႁူႉတီႈပွင်ႇဢေႃႈ ၼွင်ႉၵႂႃႇႁိုင်ဢေႃႈၼႆႉ ဢမ်ႇႁူႉဝႃႈမၼ်းပွင်ႇသင်ဢေႃႈ ပဵဝ်ႇႁူႉ။ ၼွင်ႉပႆႇႁူႉတႄႉဢေႈ။ ပႆႇႁူႉၶႃႈ။ ပေႃးၼၼ် ပီႈႁွင်ႉၼႆ ထႅင်ႈၵေႃႉၼႃႇ။ ပေႃးၼွင်ႉဢွၼ်ႇၽွမ်ႉၸၢႆးပီႈႁဝ်းတႄႉ ၵၢၼ်ၼႃႈႁိူၼ်းၼႃႈယေး ၸၢႆးပီႈႁဝ်းၵႅၼ်ႇမေႃၸေးမေႃၸေး။ ပေႃးသူၸႂ်ႉၸၢႆးပီႈႁဝ်း လႅၼ်ႈထႆႁႆႈၼႃး ႁေႃႈလူတ်ႉႁေႃႈၵႃးၵေႃႈ ၼုင်ႈၶႅၼ်ၶႅၼ် ၸၢႆးပီႈႁဝ်းႁိုဝ်လႅၼ်ႈ ၸဵမ်မိူဝ်ႈႁဝ်းလဵၵ်ႉႁဝ်းလႅၼ်ႈ ဝႃႈၼႆဢေႃႈ။ ပဵၼ်လုၵ်ႈၼွင်ႉၸွင်ႇလႆႈၼႆၼွင်ႉ။ ဢေႃႈ ပီႈၼႆႉၵေႃႈ ပဵၼ်မေႃလၢတ်ႈပဵၼ်ၼၼ်ႉဢေႃႈ မိူဝ်ႈလဵဝ်ၼႆႉ ၼွင်ႉဢမ်ႇႁူႉဝႃႈ ပေႃးပီႈမေႃလၢတ်ႈပွင်ႇၼၼ်ႉၵေႃႈ ဝႃႈပီႈၵျိူၵ်ႈၼွင်ႉၵေႃႈ မႃးထၢမ်တီႈမႄႈၼွင်ႉဢဝ်လႄႈ။ ဝၼ်းၼၼ်ႉတႄႉၼွင်ႉ။ ပေႃးၼၼ်ၵေႃႈ မိူဝ်ႈၽုၵ်ႈပီႈမိူဝ်းထၢမ်ၼႃႇၼႃႇ။ ဢေႃႈၶႃႈ ပီႈမိူဝ်းလၢတ်ႈမႄႈဝႆႉ ဝႃႈၸိူင်ႉၼၼ်။ ပေႃးၼၼ်ၵေႃႈ ဢဝ်မိူဝ်းသူင်ႇၼွင်ႉ။